မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 9 လိူၼ်ထီႉ 10 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 9 မူင်း 20 ၼႃးထီး ၼႂ်းမိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉၼႆႉၼေႃႈ မီးၶၢဝ်းယၢမ်းတူဝ်တၼ်း ၵေႃႈမႃးဢုပ်ႇမႃးလၢတ်ႈ မႃးႁူပ်ႉၺႃးၵၼ်ထႅင်ႈၼႆႉ တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ၵေႃႈတေမႃးလၢတ်ႈလွင်ႈၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းတင်းၼမ်ၼႆႉၼေႃႈ။ ဢေႃႈၶႃႈ ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၶႃႈမႃးတူၺ်း ၸုမ်းလူင်းလၢႆးမိုဝ်းပတ်းပိုၼ်ႉတူဝ်ႈမိူင်း NCA ၼႆႉၼေႃႈ တေႁူပ်ႉထူပ်းၵၼ်တီႈၵဵင်းမႂ်ႇ ၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇၼႆႉၼႆႉၼေႃႈ။ ပေႃးထိုင်မႃးဝၼ်းထီႉ 10 ဝၼ်းထီႉ 10 ထိုင်ဝၼ်းထီႉ 12 ၼႆႉၼေႃႈ လိူၼ်ထီႉ 10 2019 ၶႃႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ဢၼ်လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA တေႁူပ်ႉထူပ်းၵၼ်တီႈၵဵင်းမႂ်ႇ ၸိုင်ႈထႆး ဝႃႈၼႆ။ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းမၢႆသွင် ၽူႈၶၢၼ်ပၢၵ်ႇ RCSS/SSA လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်ၵုမ်ၼႆႉတႄႉ ၸတ်းႁဵတ်းၶၢဝ်းတၢင်း 3 ဝၼ်း လမ်ႇလွင်ႈမၼ်းတႄႉ ဢၼ်တေဢုပ်ႇၵၼ်ၼႆႉတႄႉ ၵဵဝ်ႇၵပ်းလူၺ်ႈ ၶၵ်ႉၵၢၼ်လွင်ႈငမ်းယဵၼ် တေႁဵတ်းႁိုဝ် သိုပ်ႇၵႂႃႇတၢင်းၼႃႈ ၸဵမ်ၸိူဝ်းၼႆႉ။ တၢင်းၽၢႆႇလူင်ပွင်ၸိုင်ႈ ဢၼ်လႆႈမၵ်းမၼ်ႈဝႆႉ ၶေႃႈတႅပ်းတတ်း ၶၵ်ႉၵၢၼ်လွင်ႈငမ်းယဵၼ် သီႇၶေႃႈ လႄႈ တၢင်းၽၢႆႇၸုမ်းၸၢဝ်းၶိူဝ်းႁဝ်းၶႃႈသေၼႆႉ ပၢင်ၵုမ်ၵမ်းၼႆႉ တေဢဝ်မႃး ဢုပ်ႇဢူဝ်းငူပ်ႉငီႉၵၼ် ဝႃႈၼႆၼႃႇ။ ၸုမ်း PPST ၼႆႉ ယူႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ပႅတ်ႇၸုမ်းသေ ၶွတ်ႇၽွတ်ႈၶိုၼ်ႈမႃး ၸုမ်းဢွၼ်ႁူဝ်ဢုပ်ႇဢူဝ်း ၶၵ်ႉၵၢၼ်လွင်ႈငမ်းယဵၼ် PPST ဝၢႆးမႃး ၽိူမ်ႉမႃး လုၵ်ႈၸုမ်းထႅင်ႈသွင်ၸုမ်း တင်းလုၵ်ႈၸုမ်း တင်းမူတ်းလုၵ်ႈၸုမ်းမီးယူႇ 10 ၸုမ်းၼႆႉၼေႃႈ။ မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸုမ်း ပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO တႅဝ်းႁူမ်ႈၸိူဝ်ႉၸၢတ်ႈၶျၢင်း CNF တႅဝ်းႁူမ်ႈတီႇမူဝ်ႇၶရိတ်ႉ တဵၵ်ႉလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉၼႆႉၼေႃႈ ABSDF ၼႆႉၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU တပ်ႉသိုၵ်းယၢင်းၵမ်ႉထႅမ် တီႇမူဝ်ႇၶရေႇသီႇ DKBA ၼႃႇ တပ်ႉသိုၵ်းပူတ်းပွႆႇ ၸိူဝ်ႉၸၢတ်ႈယၢင်း ၶွင်ႇသီႇငမ်းယဵၼ် KNLA PC လႄႈ ပႃႇတီႇပူတ်းပွႆႇ ၸိူဝ်ႉၸၢတ်ႈရၶႅင်ႇ ALP ၸုမ်းလႃးႁူႇ တီႇမူဝ်ႇၶရေႇတိၵ်ႉ LDU လႄႈ ၸုမ်းပႃႇတီႇမိူင်းမၢၼ်ႈမႂ်ႇ NMSP ၼႆႉၼေႃႈ ၸဵမ်ၸိူဝ်းၼႆႉၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ် လုၵ်ႈၸုမ်း NCA ၼႆႉၼေႃႈ တင်းမူတ်းၵေႃႈမီးဝႆႉ 10 ၸုမ်းၼႆႉၼေႃႈ တေမႃးႁူပ်ႉထူပ်းၵၼ်တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ ၼႂ်းဝၼ်းထီႉ 10 ထိုင်ဝၼ်းထီႉ 12 ၼႆႉၼေႃႈ ၼႂ်းလိူၼ်ၼႆႉၶႃႈ လိူၼ်ထီႉ 10 ၼႆႉၼေႃႈ လိူၼ်ထီႉ 10 2019 ၼႆႉၼေႃႈ ၸုမ်းလူင်းလၢႆးမိုဝ်း NCA ၼႆႉၼေႃႈ တေမႃးႁူပ်ႉထူပ်းၵၼ် တီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆး ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ၶၢဝ်ႇဝၼ်းမိူဝ်ႈၼႆႉၼႃႇ ဝၼ်းမိူဝ်ႈၼႆႉၼႃႇၼေႃႈ။ သိုၵ်းလွႆ TNLA ဢဝ်ၵွင်ႈလူင်ယိုဝ်းသႂ်ႇ ႁူင်းပလိၵ်ႈဝဵင်းသႅၼ်ဝီ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထီႉ 10 2019 ၶႃႈ ၶၢဝ်းယၢမ်း 6 မူင်းၶိုင်ႈၼႆႉၼႃႇၼေႃႈ မီးၸုမ်းသိုၵ်းလွႆ TNLA လၢႆတပ်ႉ ဢမ်ႇလႆႈႁူႉႁႅင်းသိုၵ်းၶဝ်ဢႃႈ။ တေမွၵ်ႈ 100 လုၵ်ႉတၢင်းပၢင်ၸၢမ် လူင်းမႃးတၢင်းၵွင်းမူးထၢတ်ႈ ဢၼ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ၵေႃႇသၢင်ႈဝႆႉၼၼ်ႉသေ ႁၢင်ႈၼႃႈသိုၵ်း ဢဝ်ၵွင်ႈလူင်မၢၵ်ႇလူင် ပိုတ်းယိုဝ်းသႂ်ႇ ႁူင်းပလိၵ်ႈမၢၼ်ႈ တီႈၼႂ်းဝဵင်းသႅၼ်ဝီ ဝႃႈၼႆၶႃႈၼႆၼေႃႈ။ မိူဝ်ႈလဵဝ်ၼႆႉ တၢင်းၽၢႆႇ လႆႈပဵၼ်ပၢင်တိုၵ်းၵၼ်ၼႃႇ သဵင်ၵွင်ႈပႆႇယဵၼ်ၼႃႇ တိုၵ်ႉမႅၼ်ႈၽွင်းမၼ်းယူႇ ၼႆၶႃႈၼႆၼေႃႈ။ ၸွမ်းႁိမ်းၵၢတ်ႇဝဵင်းသႅၼ်ဝီၸိူဝ်းၼႆႉ သဵင်ၵွင်ႈသဵင်မၢၵ်ႇ ထူၼ်ႈယဝ်ႉဝႃႈၼႆၼႃႇ။ ၵွင်းမူးထၢတ်ႈၼႆႉ ပေႃးလုၵ်ႉတၢင်းလႃႈသဵဝ်ႈမႃးတႄႉ ၶဝ်ႈဝဵင်းၼႆ မုင်ႈႁၼ်ၵမ်းလဵဝ်ယဝ်ႉၶႃႈ ဝႃႈၼႆၼႃႇ။ လႆႈႁူႉၸွမ်းငဝ်းလၢႆး ၶိုတ်းတၼ်းၼႃႇ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ ယၢမ်းၵၢင်ၼႂ်ၼႆႉ မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ ၵဵဝ်ႇၵပ်း သိုၵ်းလွႆတဢၢင်း TNLA ႁႅင်းသိုၵ်း ဢဵၼ်ႁႅင်းသိုၵ်း မွၵ်ႈ 100 ပၢႆၼႆႉၼေႃႈ ၶိုၼ်ႈလေႃႇတိုၵ်း တပ်ႉပလိၵ်ႈမၢၼ်ႈ တီႈဝဵင်းသႅၼ်ဝီၼႆႉၼေႃႈ လွင်ႈမၢတ်ႇၸဵပ်းလူႉတၢႆ ဢၼ်ၼႆႉ ပႆႇလႆႈႁူႉၸွမ်းၼႆႉၼေႃႈ။ ၵူၺ်းၵႃႈ တီႈလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်တႄႉၼႆႉ တေပဵၼ် ပေႃႈမႄႈပီႈၼွင်ႉ ၵူၼ်းမိူင်းၼႂ်းပိုၼ်ႉတီႈၼႆႉၼေႃႈ။ ၵွပ်ႈဝႃႈ ပေႃးမီးသိုၵ်းသိူဝ်ၼႆႉၼေႃႈ သဵင်ၵွင်ႈသဵင်မၢၵ်ႇၼႆႉၵေႃႈ လူဝ်ႇလႆႈဢွၼ်ၵၼ်ပၢႆႈ ႁင်းၽႂ်ႁင်းမၼ်း ၼႆႉၼေႃႈ။ ၵွပ်ႈဝႃႈ ဢဝ်တူဝ်လွတ်ႈဝႆႉ ႁင်းၽႂ်ႁင်းမၼ်း ၼႆႉၼေႃႈ။ ၵွပ်ႈဝႃႈ သင်ဝႃႈဢမ်ႇပၢႆႈၼႆၵေႃႈ ၵူဝ်ၺႃး ၸၢၵ်ႈၵွင်ႈၸၢၵ်ႈမၢၵ်ႇ ၼႆႉၼေႃႈ။ ၵမ်ႈၽွင်ႈ ပေႃးလႆႈလူႉလႆႈတၢႆၼႆ မိူၼ်ၼင်ႇ မိူဝ်ႈပူၼ်ႉမႃး လိူၼ်သွင်လိူၼ် ပူၼ်ႉမႃးၼၼ်ႉ ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈမီးပွႆးတိုၵ်းၼႆၵေႃႈ ၵူၼ်းတီႈယၢပ်ႇၸႂ်တႄႉၵေႃႈ ပဵၼ်ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပၢင်တိုၵ်းပွၵ်ႈၵမ်းၼႆႉ ၼႆႉၼေႃႈ လွင်ႈမၢတ်ႇၸဵပ်းလူႉတၢႆ သိုၵ်း TNLA ၵေႃႈလီ ၼႆႉၼေႃႈ သိုၵ်းမၢၼ်ႈၵေႃႈလီ ၼႆႉၼေႃႈ ဢမ်ႇပႆႇလႆႈႁူႉၸွမ်း ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပႂ်ႉထွမ်ႇတူၺ်းၶၢဝ်ႇတူၺ်းငဝ်းၵၼ်ၵႂႃႇထႅင်ႈ ၼႆႉၼေႃႈ ဝႃႈ တေပဵၼ်ၸိူင်ႉႁိုဝ် ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးၼႂ်းဝၼ်းထီႉ 9 မိူၼ်ၵၼ်ၼႆႉ ဝၼ်းထီႉ 9 လိူၼ်ထီႉ 10 2019 ၶႃႈ။ မိူဝ်ႈၼႆႉ ယူႇတီႈၸုမ်းၵေႃႇပွင်ၵၢၼ်ၼႆႉၼေႃႈ ၽၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ လႆႈၸတ်းႁဵတ်းပၢင်ပွႆး ယွင်ႈယေႃးလုၵ်ႈႁဵၼ်း ၽၢၼ်ႇပူၼ်ႉၸၼ်ႉ 1 ထိုင်ၸၼ်ႉ 12 ၸူပ်း ၼႆႉၼေႃႈ ၸတ်းႁဵတ်းၵႂႃႇတီႈႁူင်းႁဵၼ်းၸၼ်ႉသုင် ငဝ်ႈၸိုင်ႈလွႆတႆးလႅင်းသေ မီးၽူႈယႂ်ႇၵူၼ်းလူင် RCSS/SSA လႄႈ ပေႃႈမႄႈၵူၼ်းမိူင်း လႆႈၶိုၼ်ႈႁွတ်ႈပၼ်ႁႅင်းၸႂ်လုၵ်ႈႁဵၼ်းၼႆယဝ်ႉၼႆႉ။ ဢၼ်ၼႆႉၵေႃႈ ပဵၼ်ပၢင်ပွႆးယွင်ႈယေႃးၼႆႉၼေႃႈ ၽူႈဢၼ်ဢွင်ႇပူၼ်ႉၼႆႉၼေႃႈ ၸၼ်ႉ 1 ၼႆႉၼေႃႈ ထိုင် 12 ၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇလီၼႆႉ ၶွင်ပီႈၼွင်ႉတႆးၶႃႈၼႆႉၼေႃႈ တီႈလႆႈႁပ်ႉတၢင်းယွင်ႈယေႃးၼႆႉၼေႃႈ။ ဢၼ်ၼႆႉၵေႃႈပဵၼ် ၽၢႆႇပၢႆးပိင်ႇၺႃႇၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၶဝ် ၸတ်းႁဵတ်းၶိုၼ်ႈၼႆႉၼေႃႈ ၼႂ်းဝၼ်းမိူဝ်ႈၼႆႉမိူၼ်ၵၼ်ၼႆႉၼေႃႈ ပၢင်ပွႆးယုၵ်ႉယေႃး ၽူႈဢၼ်မီးၼမ်ႉၵတ်ႉတၢင်းၶႅၼ်ႇ လူင်ႉလႅၼ်ႇလွင်ႈပၢႆးပိင်ႇၺႃႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း ဢၼ်ယူႇၼႂ်းမိူင်းၸိုင်ႈတႆးၵေႃႈလီ ဢၼ်ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ လူဝ်ႇလႆႈၶူၼ်ႉၶႂႃႉၼႆႉၼေႃႈ ႁႃပၢႆးပိင်ႇၺႃႇ ႁင်းၽႂ်ႁင်းမၼ်း ဢမ်ႇဝႃႈလိၵ်ႈတႆး ဢမ်ႇဝႃႈလိၵ်ႈထႆး ဢမ်ႇဝႃႈလိၵ်ႈမၢၼ်ႈ ဢမ်ႇဝႃႈလိၵ်ႈၶႄႇ ဢမ်ႇဝႃႈလိၵ်ႈဢင်းၵိတ်ႉၼႆႉၼေႃႈ ၶႃႈလူဝ်ႇလႆႈမေႃၼႆႉ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းၼႆႉၼေႃႈ။ ၵၢၼ်မေႃလိၵ်ႈမေႃလၢႆးၼႆႉ မၼ်းၵေႃႈတေဢမ်ႇလႆႈၼႃႈလဵၵ်ႉ ဢမ်ႇလႆႈတူၵ်းတႅမ်ႇ ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉ ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵူၼ်းဝၢၼ်ႈတွင်ႇပလူဝ်ႇ သွင်ၵေႃႉၼႆႉၼေႃႈ ယဵပ်ႇၺႃးမၢၵ်ႇသိုၵ်း TNLA သေ လႆႈတၢႆထႅင်ႈတီႈၵေႃႉၼိုင်ႈလႄႈ မၢတ်ႇၸဵပ်းႁၢဝ်ႈႁႅင်းၵေႃႉၼိုင်ႈၼႆႉၼေႃႈ။ မိူဝ်ႈဝၼ်းထီႉ 8 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼေႃႈ ယၢမ်းၵၢင်ဝၼ်း 11 မူင်းၼၼ်ႉ မီးၵူၼ်းဝၢၼ်ႈတွင်ႇပလူဝ်ႇ ဢိူင်ႇတေႃႉသၢင်ႇ ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး ႁူၵ်းၵေႃႉ ၵႂႃႇတီႈသူၼ်ၼဵင်ႈ ဢၼ်မီးႁိမ်းဝၢၼ်ႈတွင်ႇပလူဝ်ႇၼၼ်ႉသေၼႆႉၼေႃႈ။ သူၼ်ၼဵင်ႈၼၼ်ႉၼႃႇ တေပဵၼ်သူၼ်ၼဵင်ႈၶွင်ၸၢႆးပၢၼ်းၸၢမ်ႇ ၼၢင်းတူႇ ၼႆယဝ်ႉၼႆႉၼေႃႈ။ ၽွင်းတိုၵ်ႉတီႈသူၼ်ၼဵင်ႈယူႇၼၼ်ႉၼႃႇ ဢမ်ႇထၢင်ႇထိူမ်သင် ဢမ်ႇထၢင်ႇထိူမ်သင်သေ တႃႇၵေႃႉၼိုင်ႈသမ်ႉ ၵႂႃႇယဵပ်ႇၺႃးမၢၵ်ႇ ဢၼ်သိုၵ်းလွႆ TNLA ၶဝ် ႁၢင်ႈၵၢင်ဝႆႉၼႂ်းသူၼ်ၼဵင်ႈၼၼ်ႉသေ ႁဵတ်းႁႂ်ႈမၢၵ်ႇၼၼ်ႉတႅၵ်ႇၽူင်ႉသႂ်ႇလုင်းသႃႇဢေး ဢႃႇယု 45 ပီ လႆႈလူႉတၢႆထင်တီႈၼႆႉၼေႃႈ။ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၸၢႆးပၢၼ်းၸၢမ်ႇၼေႃႈ ၸၢၵ်ႈမၢၵ်ႇၽူင်ႉတႄႉၺႃး မႅၼ်ႈတီႈၼႃႈဢူၵ်းမၼ်းၸၢႆး လႆႈမၢတ်ႇၸဵပ်းႁၢဝ်ႈႁႅင်းသေ ပီႈၼွင်ႉၵူၼ်းဝၢၼ်ႈၶဝ် လႆႈၸွႆႈဢဝ်တူဝ် သူင်ႇၵႂႃႇယူတ်းယႃဝႆႉတီႈႁူင်းယႃၼႆယဝ်ႉၼႆႉၼေႃႈ။ ၵေႃႉဢၼ်ၺႃးမၢၵ်ႇတၢႆထင်တီႈၼၼ်ႉတႄႉ ၸိုဝ်ႈႁွင်ႉလုင်းသႃႇဢေး၊ ၸိုဝ်ႈမႄႈၼၢင်းမၼ်းသမ်ႉ ၸိုဝ်ႈႁွင်ႉပႃႈၼၢင်းၼူၼ်း။ ထႅင်ႈၵေႃႉဢၼ်မၢတ်ႇၸဵပ်းၼၼ်ႉသမ်ႉ ၸိုဝ်ႈႁွင်ႉၸၢႆးပၢၼ်းၸၢမ်ႇ၊ မႄႈၼၢင်း ၸိုဝ်ႈႁွင်ႉၼၢင်းမူဝ်ၶၢဝ်ၼႆႉၼေႃႈ၊ ယူႇဝၢၼ်ႈတွင်ႇပလူဝ်ႇ ဢိူင်ႇတေႃႉသၢင်ႇ ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢၼ်ပဵၼ်တူဝ်တၢႆလုင်းသႃႇဢေးတႄႉ ပီႈၼွင်ႉၵူၼ်းဝၢၼ်ႈၶဝ် လႆႈၸွႆႈၵၼ်လုမ်းလႃး ဝူၼ်ႉၽဝ်ၶၢပ်ႇတူဝ်ၵႂႃႇ တီႈၼႂ်းသူၼ်ၼဵင်ႈၼၼ်ႉ ၵမ်းလဵဝ်ယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇႁၢႆႉၼႆႉၼေႃႈ ဢၼ်ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵႆႉၵႆႉထူပ်း ၵႆႉၵႆႉၺႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ၵေႃႈဝႃႈ ၵၢၼ်ႁၢင်ႈၵၢင်မၢၵ်ႇၶွင်သိုၵ်းလွႆ TNLA ၼႆႉၼေႃႈ ႁၢင်ႈၵၢင်ဝႆႉၼႂ်းသူၼ်ၼဵင်ႈ ၼႂ်းသဵၼ်ႈတၢင်းသၢႆတၢင်း ၵႂႃႇၵႂႃႇမႃးမႃး ႁဵတ်းႁႂ်ႈႁဝ်းၶႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၵေႃႈလီ တီႈဢၼ်ပဵၼ်ဝူဝ်းၵႂၢႆးၵေႃႈလီၼႆႉ ၸၢင်ႈမႃးယဵပ်ႇၺႃးသႂ်ႇ မၢၵ်ႇယဵပ်ႇၶွင်သိုၵ်းလွႆ TNLA ၶဝ် တီႈႁၢင်ႈၵၢင်ဝႆႉၼႂ်းသူၼ်ၼဵင်ႈၵေႃႈလီ ၸွမ်းတၢင်းၵႂႃႇမႃးၵေႃႈလီၼႆႉၼေႃႈ။ ၼႆႉၵေႃႈ လီလႆႈၶွင်သတိ ၵေႃႈဝႃႈ ၵႂႃႇၵႂႃႇမႃးမႃး ပေႃးယဵပ်ႇၺႃးၵေႃႈ ၸၢင်ႈတၢႆၵႂႃႇထင်တီႈၵမ်းလဵဝ်ၼႆႉၼေႃႈ။ သင်ပဵၼ်လႆႈတႄႉၼႆႉၼေႃႈ လူဝ်ႇလႆႈသိုဝ်ႉၶိူင်ႈဢၼ်တီႈမၼ်းတူတ်ႇမၢၵ်ႇၼၼ်ႉၶႃႈ။ မိူၼ်ၼင်ႇသိုၵ်းပိူၼ်ႈၸႂ်ႉၵၼ်ၼၼ်ႉၶႃႈၼႃႇ။ ဢေႃႈ ပေႃးမီးၶိူင်ႈတူတ်ႇမၢၵ်ႇတႄႉၵေႃႈ ဢမ်ႇလႆႈၵူဝ်ယဝ်ႉၶႃႈ မွၵ်ႇမၢၵ်ႇယဵပ်ႇၼႆႉၶႃႈၼႃႇ။ တူတ်ႇတူၺ်းဢွၼ်တၢင်း ပေႃးတေၵႂႃႇတၢင်းၼႆႉၼေႃႈ။ ပေႃးဢမ်ႇမီးမၢၵ်ႇၵေႃႈ ၸင်ႇၵွႆႈၵႂႃႇၶႃႈ။ ဢၼ်ၼႆႉ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ ၵွပ်ႈဝႃႈဢမ်ႇႁူႉၼႆႉၼေႃႈ မိူၼ်ႁဝ်းၶႃႈ ၵႂႃႇၵၢင်ၼူၵ်ႉၵၢင်ၼူ ၵၢင်တူဝ်သတ်းတတ်းမႅင်းၼၼ်ႉၶႃႈ မႃးၽႃႇဢူၵ်းၼႆႉ ၵမ်းလဵဝ်ၵေႃႈ တၢႆၵႂႃႇထင်တီႈၵမ်းလဵဝ် ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်သတ်းၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈၾၢင်ႉသတိၵၼ်တႄႉတႄႉၼႆႉၼေႃႈ ႁႂ်ႈလႆႈယူႇၵၼ် ယၢင်ႇမီးသတိဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉ လႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ။ ၵွပ်ႈဝႃႈ မီးသိုၵ်းယူႇဝႆႉတင်းၼမ်တင်းလၢႆ ဢမ်ႇဝႃႈပဵၼ်သိုၵ်းလွႆ TNLA သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ ယဝ်ႉၵေႃႈ သိုၵ်းရၶႅင်ႇ AA သိုၵ်းၶၢင် KIA ၼႆႉတႄႉ သိုၵ်းလူင်ပွင်ၸိုင်ႈမၢၼ်ႈထႅင်ႈၼႆႉၼေႃႈ လႆႈဝႃႈမီးသိုၵ်းၼမ်တႄႉတႄႉၼႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ တေယွၼ်းပေႃးလၢႆးၵၢၼ်ဝႆႉၵႃႈၼႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ၵေႃႈၵမ်းလိုၼ်းသုတ်းၵေႃႈ သင်ဝႃႈပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈမႃးတူၺ်းၶႃႈ တႆးၼႆႉၵေႃႈ ဢွၼ်ၵၼ်ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼမ်ၼမ် ၶႃႈတေလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈၼမ်ၼမ်ၼႆႉၼေႃႈ။ ၵေႃႈၵမ်းလိုၼ်းသုတ်းၼႆႉ ယွၼ်းပိူဝ်ႈပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း ယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းထႆးၼႆႉၼေႃႈ။ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းပၼ်ၼမ်ၼမ်ၼေႃႈ။